ၶေႇ ၵေႃႈၼႆၼႆႉ ၶႂ်ႈၸၢမ်းၼႆႉၼႃႇ တူၺ်းဝႆႉၼႆလီလီၼႃႇ ပီႈၼွင်ႉတႆး ဢၼ်ၶႂ်ႈမႃးၸၢမ်း 1111 ၼႆႉၼႃႇ ႁႂ်ႈသင်ႇသွၼ်ပၼ်ၵမ်းၼႃႇ။ ပေႃးပႆႇသင်ႇသွၼ်ၶဝ်ၵေႃႈ ၶဝ်ပႆႇလၢပ်ႈၶဝ်ၼႆႉ။ ဢူၺ်း Point for the red team. ဢူၺ်း သၼၢႆႉၼႆႉ သၼၢႆႉၼႆႉ ယိုဝ်းလႄႈ ၼႆႉၼႆႉ ယႃႇပေလၵ်ႉၵဵပ်းၵႂႃႇလႄႈ။ ဢေႃႈ ၼၼ်ႉ သႂ်ႇသင်လႄႈ။ ဢူဝ်းႁူဝ်း ႁႂ်ႈယိုမ်ႉတိူင်းမႃး။ ဢူၺ်း ယိုဝ်းတေႃႇယိုဝ်းယၢင်ႇဝႃႈ။ ဢူဝ်းႁူဝ်း ဢူဝ်းႁူဝ်း Cover me. ၵတ်ႉၵႃႈၼႆႉမေႃႈ။ မႃး Reloading. မႃး Cover me. တၢင်းၼႆႉဝႆႉၼႆႉ။ Reloading. တၢင်းၼႆႉဝႆႉၼႆႉ။ Killing spree for the blue team. တၢင်းၼႆႉဝႆႉၼႆႉ။ မၼ်းတႄႉၼႆႉ ဝႆႉဝႆႉႁႃတၢင်းမၼ်းၼႆႉ ၵႂၢင်ႈၼႆပႆၼႆၵေႃႈလႆႈ ၼႃႇ မၼ်းဢွမ်ႈၵႂၢင်ႈပုၼ်ႉဢႃႈ မၼ်းလၵ်ႉ မၼ်းလၵ်ႉၶဝ်ႈလင်ၼႆႉ။ မၼ်းလၵ်ႉၶဝ်ႈလင်ၼႃႇၼႆႉ ဢူဝ်ႈ ၼႆႉ မၼ်းလၵ်ႉၶဝ်ႈလင် ႁႃၼႃႇ။ Down. Reloading. ပႆၼႆၵေႃႈ ဢမ်ႇၵႂၢင်ႈလႆႈ။ Fire. ၵႂၢင်ႈလႆႈ တေလၵ်ႉဢွမ်ႈၵႂၢင်ႈလႆႈ လၵ်ႉဢွမ်ႈၵႂၢင်ႈပုၼ်ႉ။ ဢူၺ်း ဢူၺ်း ဢၼ်ၼႆႉ ထိူင်းမၼ်းဢိတ်းၼေႃႈဝႃႈ။ လၵ်ႉတႅပ်ႇ ႁႃႈၼေႃႈ ႁႃႈၼေႃႈ ယႃႇမႄႈၶႂ်ႈမႆႈၼႃႇ။ Cover me. မႃး ဢူၺ်း The match is over, and the blue team is in the lead. မၼ်းပႅပ်ႉပႅပ်ႉၵေႃႈၼႆႉ မၼ်းၵေႃႈတၼ်းႁူႉလူးၼႆႉ။ Reloading. မၼ်းပႅပ်ႉပႅပ်ႉ တေႁဵတ်းၼႆ ယိုဝ်းၵေႃႈဢမ်ႇၸႂ်ႈ တေပႆၼႆ ယိုဝ်း ၵေႃႈယိုဝ်းပၼ်သဵင်မၼ်းထၢင်ႇတၢင်းၼႃႇ ဝႃႈႁဝ်းယူႇတီႈလႂ်ၼႆႉ ပၼ်သဵင်ထၢင်ႇတၢင်းၼႃႇၼႆႉ ဝႃႈႁဝ်းယူႇတီႈလႂ်ၼႆႉ ၼၼ်ႉ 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 မၼ်းၵေႃႈႁူႉၼႆႉ။ ဢူဝ်း ဢူၺ်း ၵေႃႈတိူမ်းမၢၵ်ႇၵွင်ႈႁႅင်းဝႃႈ ၼႆႉၵေႃႈမၼ်းပႅပ်ႉလႄႈၼႆႉ။ ၵိၼ်ဝႆႉၼႃႇ။ ႁိူၺ်းယႃႇ ဢီးႁူဝ်လေႃႇ။ Reloading. ဢူဝ်းႁူဝ်း ႁိူၺ်း ႁိူၺ်း ႁိူၺ်း။ ဢူဝ်းႁူဝ်း ယိုတ်းထိူင်းဝႃႈ။ Clear! Cover me! ၵမ်းၼိုင်ႈဝႆႉၼႃႇ ယိုတ်းထႃႈၼႆႉ။ Reloading! ယိုတ်းထႃႈၼႆႉ မၼ်းတွၼ်ႈလႆႈၵိၼ်ၶဝ်။ မႃး မႃး ပၼ်မႃးၵွၼ်ႇ။ ပၼ်မႃးတီႈသဝ်ၼႆႉၵွၼ်ႇ။ ႁိူၺ်း ႁိူၺ်း။ ယိုတ်းထႃႈၼႆႉလူင်။ ဢူဝ်းႁူဝ်း ၸဵပ်း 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 ၸဵပ်း။ Cover me. ႁိူၺ်း ယႃႇမႃးယူႇၸမ် ယႃႇမႃးယူႇၸမ် ယႃႇမႃးယူႇၸမ်။ ၸမ်ၸႂ်ႁႂ်ႈလႄႈမၼ်း။ ၼႆႉ ယူႇပႂ်ႉၼႃႈၼႂ်းတူႈၼႃႇ။ ၼႆႉ ၼႆႉ ဢူၺ်း ၵႂႃႇ ၵႂႃႇ ဢူၺ်း ၵႂႃႇ ၵႂႃႇ ဢူဝ်းႁူဝ်း ဢႃႈ ပေႃးယူႇၸမ်ၼႆႉ ပေႃးမေႃတဵၼ်းတႄႉဝႃႈ။ ဢူဝ်း ၸဵပ်း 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 ၸဵပ်း။ ၸဵပ်း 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 ၸဵပ်း။ Cover me! Fire! Reloading! ဢူဝ်းႁူဝ်း ၸဵပ်းမႃး ဢူဝ်းႁူဝ်း မၼ်းမႅၼ်ႈၵႂႃႇ ဝႃႈၶိုၼ်ႈထူပ်းၼၼ်ႉလႄႈ မၼ်းလႆႈၵိၼ်ၼၼ်ႉလႃႈ။ Blue team victory. ဝႃႈယဝ်ႉ ဢၢႆႈလၢဝ် ဢၢႆႈလၢဝ် ယႃႇပေၶႂ်ႈမႃးထၢမ်ၸၢမ်းထႅင်ႈ ပေႃးတႄႉမၼ်းပဵၼ်ၼႆ လီၶႃႈ ၼွင်ႉၶႂၼ်။ ဢူဝ်း မီးလီပေႃးတေလူင်းဢဝ်ၼႆၼႃႇ ၼႃႇ ပေႃးဢဝ်တႄႉမၼ်းပဵၼ်ၼႆလႄႈ။ ပေႃးႁဵတ်းလဵၼ်ႈၼႆ လွၼ်ႇပႄႉ၊ ပေႃးႁဵတ်းတႄႉမႃး လွၼ်ႇႁႆႈၼႆဝႃႈ။